မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလူဢၢၼ်ႇၼႄပၼ် ၵူၼ်းဝၼ်းၽတ်း ၽွင်းဢႃႇယုလႆႈယူႇ 28 ပီၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသြႃႇထေးမၢၼ်းသူး တႅမ်ႈဝႆႉၼႆၶႃႈဢေႃႈ။ ပေႇတၢင်ႇႁေႃးတႃႇၸဵတ်းလုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း ႁၢႆးလၢႆႉမၼ်းၼႆၶႃႈၼေႃႈ။ ပီၼႆႉတႄႉ ပဵၼ်ပီဢၼ်ၵၢမ်ႇလီ တွၼ်ႈတႃႇတူဝ်ၸဝ်ႈၵဝ်ႇၼၼ်ႉလႄႈ ဢၼ်ပႆႇတဵမ်ထူၼ်ႈၸိူဝ်းၼႆႉၵေႃႈ တေတဵမ်ထူၼ်ႈမႃးယူႇယဝ်ႉ။ ဢၼ်ၶႂ်ႈပဵၼ်ၸိူဝ်းၼႆႉၵေႃႈ တေပဵၼ်မႃးဢမ်ႇႁၢင်ႉယဝ်ႉ။ ပဵၼ်ပီဢၼ်ၵၢမ်ႇလီဝႆႉလႄႈ ၵူၼ်းတၢင်ႇၸၢဝ်းၶိူဝ်းတၢင်ႇၽႃႇသႃႇၵေႃႈ တေၸွႆႈထႅမ်ႁဝ်းယူႇယဝ်ႉ။ ၵၢမ်ႇၼႃႈႁိူၼ်းတႃယေးၵေႃႈလီယူႇ၊ ယွၼ်ႉၵူၼ်းတၢင်ႇၶိူဝ်းလႄႈ ၸၢင်ႈလႆႈတူၵ်းၼႃႈႁိူၼ်း၊ သင်ပၢႆးယူႇလီယုပ်ႈယွမ်း ၸၢင်ႈလႆႈၶိုၼ်ႈႁူင်းယႃယူႇယဝ်ႉ။ ပီႈၼွင်ႉၶႃႈ သင်ၽႂ်ၵူၼ်ႈၽႂ်မူၺ်ႈ လုပ်ႇၶတ်း ဢႅဝ်ၶတ်း ဢႅဝ်ငၢင်ႈ ဢႅဝ်ၸဵပ်း ဢႅဝ်ၶိုၼ်ႈ ၵူၼ်ႈမူၺ်ႈၶႃႈ ၵွင်ႇၵေႃႈၸဵပ်း ၵွင်ႇၵေႃႈၶိုၼ်ႈ ၸွမ်းၼႆၵေႃႈ ၵိၼ်လႆႈၶႃႈ။ ၶႃႇၾေႇသူမ်ႇႁဝ်းၶႃႈမႃးၶႃႈ။ သင်ပီႈၼွင်ႉၶႃႈ ႁူဝ်ၸဵပ်း ႁူဝ်ၶႆႈ ႁူဝ်ၶိုၼ်ႈ ပဵၼ်မႆႉၵရဵၼ်းၵေႃႈ ၵိၼ်လႆႈၶႃႈ။ ပေႃးယဝ်ႉၵေႃႈ ၵႃႇၾေႇသူမ်ႇမၼ်းၼႆႉၶႃႈ ၵေႃႈၸွႆႈလႆႈပၼ်ပႃး ၶႆမၼ်းၼႂ်းသဵၼ်ႈလိူတ်ႈႁဝ်းၶႃႈ မၼ်းတေၵႂႃႇလၢင်ႉၸွႆႈပၼ်ပႃး ႁဵတ်းၼႆၶႃႈဢေႃႈ။ ၵွပ်ႈၼႆလႄႈ ပေႃးဝႃႈပီႈၼွင်ႉႁဝ်းၶႃႈ ၵိၼ်တူၺ်း ၸၢမ်းတူၺ်း ဢၼ်ၼႆႉၼႆၸိုင် ႁဝ်းၶႃႈတေလုၵ်ႉငၢႆႈ တေပႆငၢႆႈ ၵႂႃႇငၢႆႈ မႃးငၢႆႈ လူမ်ၸႂ်ၶႃႈဢေႃႈ။ ဢၼ်ၼႆႉပဵၼ်ၵႃႇၾေႇသူမ်ႇ ဢဝ်ႁၢၵ်ႈမႆႉသူမ်ႇမႃးႁဵတ်းဝႆႉၶႃႈဢေႃႈ။ ဢၼ်ၼႆႉ ၼိုင်ႈထူင်ၶႃႈ ၵႃႈၶၢႆမၼ်းတေမီးယူႇ 283 ဝၢတ်ႇၶႃႈဢေႃႈ။ ၼႂ်းမၼ်းတေမီးယူႇ 18 သွင်းၼႆၶႃႈဢေႃႈ။ တွင်ႈတၵ်ႉၶဝ်ႈမႃးလႆႈၶႃႈဢေႃႈ။ တီႈၼႂ်းၶွမ်ႇမႅၼ်ႉလႆႈသင် တီႈၼႂ်းမၢႆၾူၼ်းလႆႈသင်ၶႃႈ။ ၶႃႈတေသူင်ႇပၼ် ၵူႈတီႈၵူႈတၢင်းၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းႁူဝ်တီးမၼ်းၼႆၶႃႈၼေႃႈ။ ၵူၼ်းလုၵ်ႈဝၼ်းၽတ်းၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလီယူႇၼႂ်းဝၼ်းတိတ်ႉလႄႈ ၽွၼ်းလီၸႃႉႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ ၸၼ်ႉယႃႇထူးတေၶိုၼ်ႈသုင်မႃး ငိုၼ်းႁူဝ်လိူၼ်တိူဝ်းလိူဝ်မႃးထႅင်ႈ။ သင်ၶႂ်ႈၸၢမ်းထီႇ ၸၢမ်းၽၢၵ်ႇပိူၼ်ႈလႄႈ ၸၢင်ႈတိူဝ်ႉယူႇ။ သင်ၶႂ်ႈႁဵတ်းၵၢၼ်ႁူမ်ႈၽၢၵ်ႇပိူၼ်ႈၸိူဝ်းၼႆႉၵေႃႈလီယူႇ။ ၽၢႆႇလွင်ႈၵႃႉလွင်ႈၶၢႆၵေႃႈ ၶႅမ်ႉလႅပ်ႈလီယူႇ။ ငိုၼ်းဢၼ်လႆႈၼႂ်းပီၼႆႉ တေၶၢမ်ႇထွင်းႁိုင်ယူႇ။ ၵူၺ်းပၢႆးယူႇလီတႄႉ လူဝ်ႇၽၢင်ႉသတိဢိတ်းၼိုင်ႈ ၸၢင်ႈယုပ်ႈယွမ်းယူႇယဝ်ႉ။ ၸွမ်းၼင်ႇဢၼ်ၸဝ်ႈၵဝ်ႇ လႆႈႁဵတ်းလႆႈသၢင်ႈ လႆႈႁၢင်ႈလႆႈပွင်တင်းသဵင်ႈၸိူဝ်းၼၼ်ႉ ၽွၼ်းလီမၼ်းတေပၼ်မႃး ၵိုင်ႇၼမ်ႉၵိုင်ႇတူဝ်ယူႇလႄႈ ထုၵ်ႇလီၶတ်းၸႂ်ယူႇ။ ပဵၼ်ပီဢၼ်ၵၢမ်ႇလီဝႆႉလႄႈ ၵူၼ်းတၢင်ႇၶိူဝ်းတၢင်ႇၽႃႇသႃႇၵေႃႈ တေၸွႆႈထႅမ်ႁဝ်းယူႇ။ ၵၢမ်ႇၼႃႈႁိူၼ်းတႃယေးၵေႃႈလီယူႇ။ ယွၼ်ႉၵူၼ်းတၢင်ႇၶိူဝ်းလႄႈ ၸၢင်ႈလႆႈတူၵ်းၼႃႈႁိူၼ်း၊ သင်ပၢႆးယူႇလီယုပ်ႈယွမ်း ၸၢင်ႈလႆႈၶိုၼ်ႈႁူင်းယႃယူႇယဝ်ႉ။ ၼႂ်းပီၼႆႉ သင်မႄႈမၢႆႈမႃးၼွၼ်းႁဵတ်းၶႅၵ်ႇတီႈႁိူၼ်း ၸၢင်ႈလႆႈထူပ်းဢမူႉလႄႈၾၢင်ႉတႃႉ။ တီႈႁိူၼ်းသလႃႇတူႉသလႃႇပွမ်ၸိူဝ်းၼႆႉၵေႃႈ ၸၢင်ႈႁွတ်ႈမႃးလႄႈ ယႃႇပေလႃႈလီႈယုမ်ႇတႃႉ။ သင်တေသိုဝ်ႉၸၢၵ်ႈၸိူဝ်းၼႆႉၵေႃႈ ၽၢင်ႉသေသိုဝ်ႉတႃႉ။ ယွၼ်ႉတၢင်းၸွႆႈထႅမ်ၵေႃႉဢၼ်ႁူႉလွင်ႈမၼ်းလီယဝ်ႉ ၸင်ႇတေသိုဝ်ႉတႃႉ။ သင်ဢမ်ႇၸႂ်ႈၸိူင်ႉၼၼ် ၸၢင်ႈၺႃးၸၢၵ်ႈဢၼ်လူႉၵွႆဝႆႉၼၼ်ႉယဝ်ႉ။ ၸၢၵ်ႈၵဝ်ႇပိူၼ်ႈၸိူဝ်းၼႆႉၵေႃႈ ယႃႇပေလႃႈလီႈသိုဝ်ႉတႃႉ။ တေလႆႈထူပ်းလွင်ႈၵၢၼ်ငၢၼ်းၶိုၼ်ႈယႂ်ႇ ယႃႇထူးၸၼ်ႉထၢၼ်ႈ တိူဝ်းတွၼ်းမႃးၸဵမ်ၸိူဝ်းၼႆႉယူႇ။ ပဵၼ်ႁိုဝ်ၵေႃႈလီ ပီၼႆႉတႄႉ ပဵၼ်ပီဢၼ်ၵၢမ်ႇလီ တွၼ်ႈတႃႇတူဝ်ၸဝ်ႈၵဝ်ႇတႄႉၼၼ်ႉလႄႈ ဢၼ်ဢမ်ႇပႆႇတဵမ်ထူၼ်ႈၸိူဝ်းၼႆႉၵေႃႈ တေတဵမ်ထူၼ်ႈမႃးယူႇယဝ်ႉ။ ဢၼ်ၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉၵေႃႈ တေပဵၼ်မႃးဢမ်ႇႁၢင်ႉယဝ်ႉ။ ၵၢၼ်ငၢၼ်းလီယူႇသေတႃႉၵေႃႈ တေဢမ်ႇလွတ်ႈတၢင်းပိူၼ်ႈၶေႉၶဵင်ႇ ၽူႈယႂ်ႇၵူၼ်းလူင်ပႃႈၼိူဝ်ၶဝ် ၸၢင်ႈထၢင်ႇပိူင်ႈၼိူဝ်ႁဝ်း။ ၶိူင်ႈၶူဝ်းလဵင်းဢၼ်ႁဝ်းပိူင်ႇၸိူဝ်းၼၼ်ႉၵေႃႈ သိမ်းလီလီတႃႉ။ မီးၵိင်းၽူႈလၵ်ႉ ၸၢင်ႈလၵ်ႉၶူဝ်းႁဝ်းယူႇယဝ်ႉ။ ဢမ်ႇမိူၼ်ၼင်ႇတၢင်ႇပီယဝ်ႉ။ တၼ်းၶူဝ်းဢေႃးၸႃႇ ဢႃႇၼႃႇ ၶေႃႈလၢတ်ႈၵႂၢမ်းၸႃၸိူဝ်းၼႆႉၵေႃႈ တေသုင်မႃး တေလိုဝ်းလင်မႃး တေလႆႈႁဵတ်းၵၢၼ်ငၢၼ်းဢၼ်လီမူၼ်ႈလီသိူဝ်းယူႇယဝ်ႉ။ တၢင်းမိတ်ႉသူၺ်ႇဢူၺ်းၵေႃႉၶဝ်ၸိူဝ်းၼႆႉ ၸၢင်ႈထၢင်ႇထိမ် ႁၼ်ၽိတ်းၼိူဝ်ၵၼ်လႄႈ ၾၢင်ႉတႃႉ။ သင်ပဵၼ်လႆႈၽူႈၸၢႆးၼႂ်းပီၼႆႉ တေလႆႈၶၢမ်ႇပဵၼ်ရႁၢၼ်း ႁဵတ်းပဵၼ်တူင်ႇလႃးၽႃႉယူႇယဝ်ႉ။ သင်မီးလူတ်ႉမီးၵႃး ယၢမ်းမိူဝ်ႈၵိုတ်းၼၼ်ႉ ၾၢင်ႉတႃႉ။ လူတ်ႉၵႃးပိူၼ်ႈ ၸၢင်ႈပွတ်ႈၵႃးႁဝ်းၵႂႃႇယူႇယဝ်ႉ။ ႁုၼ်ႇႁၢင်ႈရႁၢၼ်းတႃႇ ႁုၼ်ႇႁၢင်ႈၽြႃးပဵၼ်ၸဝ်ႈ ထၢတ်ႈတေႃႇၸိူဝ်းၼႆႉၵေႃႈ ၸၢင်ႈယေႃးႁွတ်ႈမႃးၼႂ်းႁိူၼ်းႁဝ်းယူႇယဝ်ႉ။ သင်ၼႂ်းပီႈၼွင်ႉၸိူဝ်ႉၶိူဝ်းႁဝ်း ယူႇဢမ်ႇလီၵိၼ်ဢမ်ႇဝၢၼ်ၸိုင် ၸၢင်ႈပဵၼ်ႁဝ်းႁႅင်းယူႇယဝ်ႉ။ သင်ပဵၼ်ၽူႈႁဵတ်းၵၢၼ်သုၼ်ႇတူဝ် ၸၢင်ႈလႆႈၶႂၢၵ်ႈထႅင်ႈၼႃႈၵၢၼ်ယူႇယဝ်ႉ။ ပဵၼ်ႁိုဝ်သေၵေႃႈလီ ယွၼ်ႉပဵၼ်ပီၵၢမ်ႇလီလႄႈ သင်ပိူၼ်ႈမႃးဢၢပ်ႈၶူဝ်းၶွင် ၵႅဝ်ႈသႅင်ငိုၼ်းၶမ်း မဵဝ်းဢမ်ႇမီးၵႃႈၶၼ်ၸိူဝ်းၼၼ်ႉ ယႃႇပေလႃႈလီႈႁပ်ႉတႃႉ။ လၢပ်ႈၸၢင်ႈပိၵ်ႉၵႂႃႇယူႇယဝ်ႉ။ ၵဵဝ်ႇလူၺ်ႈပၢႆးယူႇလီတႄႉ မိူဝ်ႈယိပ်းၾႆးယိပ်းၼမ်ႉမႆႈၸိူဝ်းၼႆႉ ၾၢင်ႉသေယိပ်းတႃႉ။ တိၼ်ၸိူဝ်းၼႆႉၵေႃႈ မေႃၶတ်းမေႃၵႅင်ႉမႃးယူႇယဝ်ႉ။ ၸၢင်ႈလႆႈဢွၵ်ႇၶၢဝ်းတၢင်းၵႆ ၶၢဝ်းတၢင်းဝႆႈၽြႃးၸိူဝ်းၼၼ်ႉယူႇယဝ်ႉ။ တေလႆႈႁဵတ်းၵၢၼ်ငၢၼ်း ဢၼ်လီမူၼ်ႈလီသိူဝ်းယူႇယဝ်ႉ။ ၵၢၼ်ငၢၼ်းၵေႃႈ ၸၢင်ႈလႆႈတီႈလီတီႈငၢမ်းယူႇယဝ်ႉ။ ငိုၼ်းတွင်းၼႆႉၵေႃႈ တေၶဝ်ႈမႃးပဵၼ်ၵေႃပဵၼ်ၵွင်သေ တေၶိုၼ်းဢွၵ်ႇၵႂႃႇၶိုၼ်း ပဵၼ်ၵေႃပဵၼ်ၵွင်ယူႇယဝ်ႉ။ ပီၼႆႉ သင်ပႆႇမီးႁိူၼ်းပိူင်ႇယေးပိူင်ႇႁင်းၵူၺ်း ၸၢင်ႈလႆႈမီးမႃးယူႇယဝ်ႉ။ ဢမ်ႇၼၼ် ၸၢင်ႈလႆႈၶၢႆႉႁိူၼ်းယေး ၶၢႆႉတီႈယူႇတၼ်းသဝ်းၸိူဝ်းၼႆႉလႆႈယဝ်ႉ။ တီႈၸွမ်းၼႃႈၸၢင်ႈဢွၵ်ႇမႃး ပဵၼ်တုမ်ႇပဵၼ်တၢမ်ႇၸိူဝ်းၼႆႉလႄႈ ယႃႇပေတႃးယႃႈယႃသင်တႃႉ။ မၼ်းတေႁၢႆၵႂႃႇၶိုၼ်းႁင်းၵူၺ်းမၼ်းယူႇယဝ်ႉ။ ယိင်ႈတႃးယိင်ႈၸၢင်ႈၽႄမႃးထႅင်ႈယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 5964။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ ပၽမ သႁ လဝ ယတလႃႇ ယွၼ်ႉဢၼ်ငႅမ်ႉၵွမ်ႈဢိတ်းဢီႈလႄႈ ႁဵတ်းယတလႃႇပႅတ်ႈသေတႃႉ ၵႆႉၵိၼ်ပၼ်ဢသၢၵ်ႈလွတ်ႈတႃႉ။ ဝၼ်းဢႃးထိတ်ႉ လူႇပၼ်တဵၼ်းဢသၢၵ်ႈၸေႈ တီႈၸဵင်ႇဝၼ်းတိတ်ႉၼၼ်ႉတႃႉ။ ပေႃးဝၼ်းၵိူတ်ႇ လူႇပၼ်ၶဝ်ႈမၢၵ်ႇဢုၼ် တီႈၵျွင်းမုၼ်ၸဝ်ႈတႃႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသြႃႇထေးမၼ်းသူႇ တႅမ်ႈဝႆႉၼႆႁေလႄႈ လႄႈမႃးပိုၼ်ၽႄႈလၢတ်ႈၼႄပၼ်ပီႈၼွင်ႉၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ၶႃႈ ၸဝ်ႈယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ၶႅၼ်းတေႃႈ ပီႈၼွင်ႉၶႃႈ ၶဝ်ႈပၼ်ႁႅင်းတီႈၼႂ်း ယူႇထုပ်ႉၶႃႈ ယွတ်ႈၶမ်း ဢွပ်ႉၾီႇသျႄႇ ၶႃႈဢေႃႈ။ တီႈၼႂ်းၾဵတ်ႉပုၵ်ႉတႄႉၵေႃႈ ယွတ်ႈၶမ်းႁၢၼ်ၶႃႈ။ တီႈၼႂ်းၾဵတ်ႉပုၵ်ႉၽဵတ်ႉတႄႉၵေႃႈ YK ဝီႇလွၵ်ႉ ၼႆၶႃႈဢေႃႈ။ ယွၼ်းသူးပီႈၼွင်ႉၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈလႆႈၶိုၼ်ႈယႂ်ႇ မၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။ ပီႈၼွင်ႉၶႃႈ ဢၼ်ၼႆႉပဵၼ်ၵႃႇၾႄႇသူမ်ႈၶႃႈဢေႃႈ။ ၵႃႇၾႄႇသူမ်ႈဢၼ်ၼႆႉၶႃႈ ၵေႃႈတေမီးႁၢၵ်ႈမႆႉသူမ်ႈ ၼႆ တိုၵ်ႉပႃးၵႃႇၾႄႇၶႃႈဢေႃႈ။ ႁူမ်ႈၵၼ်ႁဵတ်းဢဝ်ဝႆႉပဵၼ်ၵႃႇၾႄႇသူမ်ႈၼႆၶႃႈဢေႃႈ။ ၵႃႇၾႄႇဢၼ်ၼႆႉၶႃႈ ၵေႃႈတေမီးၶေႃႇလႃႇၵျႅၼ်ႇၼႂ်းမၼ်းၶႃႈဢေႃႈ။ ၵႃႇၾႄႇဢၼ်ၼႆႉၶႃႈ တေၸွႆႈထႅမ်ပၼ်တီႈ လုပ်ႇၵပ်းလုပ်ႇတေႃႇၶႃႈ။ ၸွမ်းႁူဝ်ၶဝ်ႇႁဝ်းၶႃႈလႄႈသင် ၸွမ်းၼွၵ်းသွၵ်ႇႁဝ်းၶႃႈလႄႈသင် ၸွမ်းဢႅဝ်ႁဝ်းၶႃႈလႄႈသင် ၸွမ်းဢႅင်ႁဝ်းၶႃႈလႄႈသင် ၸွမ်းတူဝ်ၶိင်းႁဝ်းၶႃႈ ၵွင်ႇၵေႃႈႁဝ်းၶႃႈ ၸဵမ်ၸိူဝ်းၼႆႉၶႃႈ။ ပေႃးၶႃႈၵူၼ်ႈ ႁဝ်းၶႃႈမူၺ်ႈ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵႂႃႇယၢပ်ႇၼႆၸိုင် ပေႃးႁဝ်းၶႃႈၵိၼ်ဢၼ်ၼႆႉၸိုင် မၼ်းၵေႃႈတေၵႂႃႇၸွႆႈၵမ်ႉထႅမ်ပၼ်ႁဝ်းၶႃႈ ဢၼ်ၸဵပ်း ဢၼ်မူၺ်ႈ ဢၼ်ၵူၼ်ႈ ဢၼ်ၶိုၼ်ႈၶႃႈဢေႃႈ။ သေၼၼ်ႉၵေႃႈၶႃႈ မၼ်းၵေႃႈတေၵႂႃႇၸွႆႈပၼ် မိူဝ်ႈၽွင်းႁဝ်းၶႃႈ ႁူဝ်ၸဵပ်း ႁူဝ်ၶိုၼ်ႈ ႁူဝ်ၶႆႈ ပဵၼ်မႆႉၵရဵၼ်း ၸဵမ်ၸိူဝ်းၼႆႉၵေႃႈ မၼ်းၵေႃႈတေၵႂႃႇၸွႆႈထႅမ်ပၼ်ထႅင်ႈၶႃႈဢေႃႈ။ ပေႃးယဝ်ႉၵေႃႈ မၼ်းၵေႃႈတေၵႂႃႇၸွႆႈလၢင်ႉပၼ်ထႅင်ႈ ၶႆမၼ်းၼႂ်းသဵၼ်ႈလိူတ်ႈႁဝ်းၶႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ လိူဝ်သေၼၼ်ႉၶႃႈ လိူတ်ႈၶိုၼ်ႈ ၸဵမ်ၸိူဝ်းၼႆႉၵေႃႈ မၼ်းတေၵႂႃႇၵမ်ႉထႅမ်ၸွႆႈပၼ်ပႃးၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၵႃႇၾႄႇသူမ်ႈၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၵိၼ် ၶႂ်ႈၸၢမ်းတူၺ်းၼႆၵေႃႈ တၵ်ႉၶဝ်ႈမႃးလႆႈၶႃႈဢေႃႈ။ ၼိုင်ႈထူင်ဢၼ်ၼႆႉၶႃႈ တၢင်းၼႂ်းမၼ်းတေမီးယူႇ 18 သွင်းၶႃႈဢေႃႈ။ ၵႃႈၶၼ်မၼ်းတႄႉၵေႃႈ တေမီးယူႇ 283 ဝၢတ်ႇၵူၺ်းၼင်ႇၵဝ်ႇၶႃႈဢေႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈၵိၼ်တူၺ်း ၶႂ်ႈၸၢမ်းတူၺ်းၼႆၵေႃႈ တွင်ႈတၵ်ႉၶဝ်ႈမႃးလႆႈၶႃႈဢေႃႈ တီႈၼႂ်းၾဵတ်ႉပုၵ်ႉၶႃႈ ယွတ်ႈၶမ်းႁၢၼ်ၶႃႈဢေႃႈ။